မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ဢၼ်ၼႆႉၵေႃႈ မီးၵူၼ်းမိူင်းမလေးသျႃး ၵႂႃႇဢႅဝ်ႇတီႈမိူင်းၶႄႇ ယဝ်ႉၵေႃႈ ၵႂႃႇႁူပ်ႉထူပ်းၺႃးၵူၼ်းမိူင်းၶႄႇ တင်းၼမ်တင်းလၢႆသေၵေႃႈ လၢတ်ႈဝႃႈ သဵဝ်ႈဢၢႆၼႆႉ မဵၼ်ႁႅင်းၼႃႇ ဢႃးလႃး ၸိူဝ်းၶဝ်ဢၢပ်ႇၼမ်ႉႁႃႉၼႆၼႆၼေႃႈ။ လွင်ႈၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ လုၵ်ႈဢွၼ်ႇဢၼ်မႃးပဵၼ်ၵူၼ်းယွၼ်းၼႆႉ တိူဝ်းၼမ်မႃးႁႅင်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၼႆဢေႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ယဝ်ႉၵေႃႈ သၢႆငၢႆငဝ်းလၢႆးမိူဝ်းၼႃႈၼႆႉ တေပဵၼ်ႁိုဝ်တႄႉၵေႃႈ ဢမ်ႇႁူႉယဝ်ႉ ႁဵတ်းၸိူင်ႉၼႆၼေႃႈ။ ၵွပ်ႈပိူဝ်ႈဝႃႈ သိုဝ်ႇတူင်ႇၵူၼ်းမိူဝ်ႈလဵဝ်ၼႆႉ မၼ်းၵေႃႈၵႂႃႇႁႅင်းၼႃႇၼၼ်ႉၼႃႇၼေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းဢႅဝ်ႇလႄႇၸၢဝ်းမလေးသျႃး ၸုမ်းၼိုင်ႈၼေႃႈ ၶဝ်ၼႆႉၵေႃႈ လႆႈၵႂႃႇဢႅဝ်ႇၵႂႃႇလႄႇတီႈမိူင်းၶႄႇၶႃႈ။ ၸိူဝ်းၶဝ်ၼႆႉၵေႃႈ ၶိုၼ်ႈၵႃးပၢတ်ႉၼၼ်ႉၼႃႇၼေႃႈ သေၵေႃႈ ႁွင်ႉသႅၼ်ဝႃႈ မဵၼ်ဝႃႈ မဵၼ်ၼႃႇဝႃႈ မဵၼ်တႄႉမဵၼ်ဝႃႈၼႆ ထိုင်တီႈလႆႈဢဝ်မိုဝ်းဝႃႈသင်ဝႃႈၸိူင်ႉၼႆၼႆႉ မႃးပိၵ်ႉၶူၼ်ၼင်ဝႆႉၶႃႈ။ ပေႃးယဝ်ႉၵေႃႈ ႁွင်ႉသႅၼ်ဝႃႈ မဵၼ်တႄႉမဵၼ်ဝႃႈ ၸိူဝ်းၶဝ်ၼႆႉ ဢၢပ်ႇၼမ်ႉႁႃႉၼႆဝႃႈႁႂ်ႈၼႆၼေႃႈ။ ဢေႃႈ ၼိုင်ႈၼႂ်းၼၼ်ႉၼႆႉၵေႃႈ လၢတ်ႈထႅင်ႈဝႃႈ ဢၼ်ပဵၼ်ၵူၼ်းႁေႃႈၵႃး ၵူၼ်းႁေႃႈလႅင်းၵႃးၼႆႉၵေႃႈ မီးသဵဝ်ႈဢၢႆတူဝ်မဵၼ်ၼႆဝႃႈၼေႃႈ။ ယဝ်ႉၵေႃႈ ဢွၼ်ၵၼ်ဢုပ်ႇ ဢွၼ်ၵၼ်ဝႃႈ ဢိူဝ်ႈ ၸိူဝ်းၶဝ်ၼႆႉ ဢမ်ႇဢၢပ်ႇၼမ်ႉႁႃႉသင်ႁႃႉ ႁဵတ်းၸိူင်ႉၼႆၼေႃႈ။ ဝၢႆးလင်သေ ၶလိပ်ႉဝီႇတီႇဢူဝ်ႇဢၼ်ၼႆႉ ပိုၼ်ၽႄႈၵႂႃႇယဝ်ႉၼေႃႈ ၵေႃႈမီးၸၢဝ်းမလေးသျႃး တင်းၼမ်တင်းလၢႆ ဢွၼ်ၵၼ်ဢွၵ်ႇမႃးလၢတ်ႈ ပၼ်တၢင်းႁၼ်ထိုင် ယဝ်ႉၵေႃႈ သႄႉသွမ်းတေႃႇ လွင်ႈႁဵတ်းတၢင်းသၢင်ႈၶွင်ၸုမ်းဢႅဝ်ႇလႄႇ ၸုမ်းၼႆႉ ပဵၼ်တႄႉပဵၼ်ဝႃႈ ႁဵတ်းၸိူင်ႉၼႆ။ လၢႆလၢႆၵေႃႉတႄႉၵေႃႈ ႁၼ်ထိုင်ဝႃႈ လွင်ႈၶွင်ႉၶမ်ၼႆႉတႄႉၵေႃႈ မၼ်းဢမ်ႇယူႇတီႈဝႃႈ ၵၢၼ်ႁူႉသိုၵ်းဝႃႈ ဢမ်ႇၸိူၵ်ႈသဵဝ်ႈဢၢႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းပဵၼ် ၾၢင်ႁၢင်ႈဢၼ်ၼႄဢွၵ်ႇမႃး ၼႂ်းၵႄႈၵူၼ်းၼမ်ၼေႃႈ။ ဢမ်ႇဝႃႈတေပဵၼ်လွင်ႈႁွင်ႉသႅၼ်ႇ လွင်ႈၵိူဝ်ႉပိူၼ်ႈ လွင်ႈထၢႆႇၶႅပ်းႁၢင်ႈ ဝႃႈသင်ဝႃႈၸိူင်ႉၼႆၼႆႉၼႆႉ မၼ်းပဵၼ်လွင်ႈႁဵတ်းတၢင်းသၢင်ႈတီႈ ဢမ်ႇၵိုင်ႇလီပဵၼ်ၸိူင်ႉၼႆၼၼ်ႉၼႃႇၼေႃႈ။ လွင်ႈဢွၵ်ႇၶၢဝ်းတၢင်းဢၼ်ဝႃႈၼႆႉ မၼ်းၵိုင်ႇလီႁဵတ်းႁႂ်ႈႁဝ်းၶႃႈၼႆႉ ပိုတ်ႇၸႂ်ၵႂၢင်ႈၵႂၢင်ႈၶႂၢင်ၶႂၢင်မႃး ႁၼ်ၵႂၢင်ႈမႃး ဢမ်ႇၸႂ်ႈလႆႈဝႃႈ တႅပ်းတတ်းသိၼ်ၸႂ်ပိူၼ်ႈငၢႆႈငၢႆႈၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ ၵူၼ်းတင်းၼမ်တင်းလၢႆတႄႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင် ပၼ်တၢင်းႁၼ်ထိုင် ယဝ်ႉၵေႃႈ သႄႉသွမ်းတင်းၼမ်တင်းလၢႆၼႆၶႃႈဢေႃႈ။ လွင်ႈဢၼ်သႄႉသွမ်းၼႆႉၶႃႈၼႃႇ ဢမ်ႇၸႂ်ႈလႆႈဝႃႈ ၼႂ်းတူင်ႇဝူင်းၵူၼ်းမလေးသျႃးၵၼ်ၼၼ်ႉၵူၺ်းၶႃႈ လၢမ်းၽႄႈၵႂႃႇထိုင်ၼႂ်းတူင်ႇဝူင်းပီႈၼွင်ႉၶႄႇၶဝ် ႁဵတ်းၸိူင်ႉၼႆပႃးၼႆၶႃႈၼေႃႈ။ ၼႂ်းတူင်ႇဝူင်းသိုဝ်ႇၶႄႇၶဝ် လႆႈၸိူင်ႉၼႆၶႃႈၼႃႇ ပိူၼ်ႈၼႆႉၵေႃႈ လႆႈဢဝ်ၵႂႃႇပိုၼ်ၽႄႈ ဝႃႈသင်ဝႃႈၸိူင်ႉၼႆ မိူၼ်ၵၼ်။ ပေႃးယဝ်ႉၵေႃႈ ဢွၼ်ၵၼ်ထတ်းသၢင် ဢွၼ်ၵၼ်ပၼ်တၢင်းႁၼ်ထိုင် ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈၼေႃႈ။ လိူဝ်သေၼၼ်ႉၵေႃႈ ႁွတ်ႈထိုင်မႃးၼႂ်းတူင်ႇဝူင်းသိုဝ်ႇထႆး ပႃးၸဵမ်သိုဝ်ႇတႆးၼႆႉၼေႃႈ။ ၸၢဝ်းမလေးသျႃး မၢင်ၸိူဝ်းတႄႉၵေႃႈ ဢွၵ်ႇမႃးၵၼ်ႇတေႃး ယွၼ်းၼွမ်း တၢင်းၼိူဝ်သိုဝ်ႇတူင်ႇၵူၼ်းၼၼ်ႉၼႃႇၼေႃႈ ဝႃႈၸိူဝ်းၶဝ်ၼႆႉ မၼ်းၵူၺ်းပဵၼ်ၸုမ်းၼိုင်ႈၸုမ်း ဢၼ်ၶဝ်ၵႂႃႇလႄႇၵႂႃႇဢႅဝ်ႇ ႁဵတ်းၸိူင်ႉၼႆၵူၺ်း မၼ်းဢမ်ႇၸႂ်ႈလႆႈဝႃႈ ပဵၼ်တူဝ်တႅၼ်းၶွင်ၸၢဝ်းမလေးသျႃး တင်းသဵင်ႈတင်းမူတ်း ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈ မီးထႅင်ႈလၢႆၵေႃႉၶႃႈၼေႃႈ ပိူၼ်ႈၵေႃႈပၼ်ၾၢင်ႉဝႃႈ မိူင်းၼိုင်ႈလႄႈမိူင်းၼိုင်ႈ သၽႃႇဝသိင်ႇဝႅတ်ႉလွမ်ႉၼႆႉ မၼ်းဢမ်ႇမိူၼ်ၵၼ်။ လွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၵေႃႈ ဢမ်ႇမိူၼ်ၵၼ်၊ ၾိင်ႈႁိတ်ႈႁွႆးလႄႈ ၸိူဝ်းၼႆႉၵေႃႈ မၼ်းၵေႃႈပႅၵ်ႇပိူင်ႈၵၼ် ၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ မိူဝ်ႈဝႃႈႁဝ်းၶႃႈ ၵႂႃႇလႄႇၵႂႃႇဢႅဝ်ႇ တီႈၼိုင်ႈလႄႈတီႈၼိုင်ႈၼႆႉ မၼ်းဢမ်ႇမိူၼ်ၸႂ်ႁဝ်း မၼ်းဢမ်ႇမိူၼ်ၼင်ႇၾိင်ႈႁဝ်း ဝႃႈၼႆသေတႃႉၵေႃႈၼႆႉ ႁဝ်းၶႃႈ ဢမ်ႇၵိုင်ႇလီလႆႈၵႂႃႇထၢင်ႇလဵၵ်ႉလူမဝ် တီႈပိူၼ်ႈၼႆၶႃႈၼေႃႈ။ ႁဝ်းၶႃႈ ဢမ်ႇၸိူၵ်ႈၼႆ ႁဝ်းၶႃႈၶႂ်ႈထၢင်ႇလဵၵ်ႉၵေႃႈ ထၢင်ႇလဵၵ်ႉၼႂ်းၸႂ်ၵူၺ်းၼႆၼေႃႈ။ ဢမ်ႇၸႂ်ႈလႆႈဝႃႈ ၵႂႃႇလၢတ်ႈတေႃႇၼႃႈတေႃႇတႃ ၼႂ်းၵႄႈၵူၼ်းတင်းၼမ်လူင်ၸိူင်ႉၼႆၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မဵၼ်တႄႉယူႇၶႃႈႁႃႉ ပီႈၼွင်ႉႁဝ်းၶဝ် ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ဢလူဝ်း မိူင်းၵၢင်မိူင်းၵူၼ်းၼႆႉၵေႃႈ မၼ်းၵေႃႈမီးၸွတ်ႇမီးၸေးၼႆၶႃႈၼႃႇ။ ၶၢဝ်ႇငၢဝ်းႁူဝ်ၼႆႉၼႆၶႃႈ မၢင်ပွၵ်ႈမၢင်လႂ် ႁဝ်းတေႁၼ်ဝႃႈ မၼ်းပဵၼ်ၶၢဝ်ႇလွင်ႈလဵၵ်ႉၵူၺ်းၼႆၶႃႈၼေႃႈ။ မၢင်ၸိူဝ်းၼႆႉ ပိူၼ်ႈၵေႃႈပၼ်တၢင်းႁၼ်ထိုင်မႃးဝႃႈ ဢဝ်ၵႂႃႇဢဝ်မႃးၼႆႉ ဢမ်ႇသင်ထုၵ်ႇ မၼ်းၵေႃႈတေၸၢင်ႈပဵၼ်မႃးထိုင်ၶၼ်ႈတီႈ ဝူင်ႈၵၢင် လွင်ႈၸမ်ၸႂ်သွင်ၶိူဝ်းၵႂႃႇႁိုဝ် ဝႃႈသင်ဝႃႈၸိူင်ႉၼႆၼႆၼေႃႈ။ ၵူၺ်းၵႃႈဝႃႈ သၢႆငၢႆငဝ်းလၢႆးမၼ်းတေပဵၼ်ႁိုဝ်ၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ လုၵ်ႈဢွၼ်ႇဢၼ်ပဵၼ်ၵူၼ်းယွၼ်းၼႆႉ တိူဝ်းၼမ်မႃးၼႆဢေႃႈ။ ယူႇတီႈသိုဝ်ႇၶၢဝ်ႇၼႂ်းပိုၼ်ႉတီႈမိူင်းမွၼ်းၶႃႈ လႆႈဢွၵ်ႇမႃးပိုၼ်ၽႄႈ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2026 ၼၼ်ႉဝႃႈ သဵၼ်ႈသၢႆမၢႆလုၵ်ႈဢွၼ်ႇၵူၼ်းယွၼ်း တီႈၼႂ်းမိူင်းမေႃႇလမႅင်ႇ ၸႄႈမိူင်းမွၼ်းၼႆႉ ၽိူမ်ႉသုင်ၶိုၼ်ႈမႃး ယူႇတီႈၾၢႆႇတူင်ႉၼိုင် ပိူဝ်ႈတႃႇသုၼ်ႇလႆႈလုၵ်ႈဢွၼ်ႇ လၢတ်ႈဝႃႈ ႁူပ်ႉထူပ်းႁၼ်လုၵ်ႈဢွၼ်ႇၵူၼ်းယွၼ်းၼႆႉ လၢႆပၢၵ်ႇၵေႃႉ တူဝ်ႈမိူင်းၶႃႈၼေႃႈ။ ၸိူဝ်းၶဝ်ၼႆႉ တေယူႇဝႆႉၸွမ်းသဵၼ်ႈတၢင်းသၢႆတၢင်း ၸွမ်းၵၢတ်ႇၵၢင်ၶိုၼ်း ၸွမ်းသီႇယႅၵ်ႈၾႆးၶဵဝ်ၾႆးလႅင် ႁူမ်ႈပႃးထိုင်ၼႂ်းပိုၼ်ႉတီႈၵူၼ်းၵိုၼ်း ပိုၼ်ႉတီႈဢၼ်ၵူၼ်းၼွၵ်ႈမိူင်းၶဝ်မႃးဢႅဝ်ႇမႃးလႄႇလႆႈ ၸိူဝ်းၼႆႉ ႁဵတ်းၼႆဢေႃႈ။ တၢင်းၾၢႆႇၽူႈတူင်ႉၼိုင် ပိူဝ်ႈတႃႇသုၼ်ႇလႆႈလုၵ်ႈဢွၼ်ႇၶဝ်တႄႉၵေႃႈ လၢတ်ႈဝႃႈ မၼ်းမီးၸုမ်းၸိူဝ်း ႁူမ်ႈပႃးထိုင်ပေႃႈမႄႈၼႆႉၶႃႈၼႃႇ ၵေႃႈမုင်ႈမွင်းၽွၼ်းပၢင်ၽွၼ်းလီတီႈလုၵ်ႈဢွၼ်ႇၼႆႉသေၵေႃႈၼႆ မိူၼ်ၸိူင်ႉၼင်ႇဝႃႈ ၵမ်ႉထႅမ်ပၼ်ႁႅင်းယူႇ ႁဵတ်းၼႆၼၼ်ႉၼႃႇ။ သင်ၸိူဝ်ႉၼင်ႇ ႁွင်ႈၵၢၼ် ဢမ်ႇဝႃႈတေပဵၼ် ၾၢႆႇဢိူင်ႇဝၢၼ်ႈၼေႃႈ ၾၢႆႇၸႄႈဝဵင်းၶဝ် ဢမ်ႇမီးလွင်ႈၶပ်းၶိုင်ၵၢၼ် ၼင်ႇတႄႉတႄႉဝႃႈဝႃႈတႄႉၵေႃႈၼႆ လုၵ်ႈဢွၼ်ႇၼႆႉၼႆ တေမီးလွင်ႈပိုင်ႈဢိင် လွင်ႈမိူၼ်ၸိူင်ႉၼင်ႇဝႃႈ လုၵ်ႈဢွၼ်ႇၵူၼ်းယွၼ်းဝႃႈ ႁၢင်ႈဝႃႈၸိူင်ႉၼႆ မၼ်းတေတိူဝ်းၼမ်မႃး ႁဵတ်းၵေႃႈ ၶဝ်တေႁၼ်ထိုင်ဝႃႈ လွင်ႈမႃးပဵၼ်ၵူၼ်းယွၼ်း ယွၼ်းငိုၼ်းပိူၼ်ႈၼႆႉ မၼ်းပဵၼ်လွင်ႈႁႃလၢႆးလႆႈ တီႈဢၼ်ငၢႆႈသိုပ်ႇၵႂႃႇ ၸိူင်ႉၼႆဢေႃႈ။ မွၵ်ႈႁူဝ်ပၢၵ်ႇလႂ် 80% ၼႆႉ ပဵၼ်လုၵ်ႈဢွၼ်ႇ ဢႃႇယု သႅၼ်း 3 ထိုင် 14 ပီ၊ ၵူၼ်းလူင်တႄႉၵေႃႈ မီးယူႇမွၵ်ႈ 20% ၼႆၶႃႈ။ ဢၼ်ၼႆႉ မၼ်းၼႄႁႂ်ႈႁၼ်ဝႃႈ ၽူႈယႂ်ႇၵူၼ်းလူင် ၽူႈၵွၼ်းပွၵ်ႉဝၢၼ်ႈဢိူင်ႇ ၼႂ်းပိုၼ်ႉတီႈၼၼ်ႉၼႆၶႃႈၼေႃႈ ၵေႃႈမီးၼႃႈတီႈပုၼ်ႈၽွၼ်း ပိူဝ်ႈတႃႇလုမ်းလႃးတူၺ်းထိုင် ၵႅတ်ႇၵင်ႈၸိူဝ်းၼႆႉၶႃႈ။ သင်ဝႃႈ ၽူႈယႂ်ႇၽူႈမီးပုၼ်ႈၽွၼ်း ၼႂ်းဢိူင်ႇဝၢၼ်ႈပိုၼ်ႉတီႈ ဢမ်ႇၶႂ်ႈႁႂ်ႈ ၵူၼ်းဢၼ်တေမႃးတူင်ႉမႃးၼိုင်ဝႃႈ သင်ဝႃႈၸိူင်ႉၼႆၼႆႉ မၼ်းတိူဝ်းၼမ်မႃးလိူဝ်သေၼႆႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ ၵိုင်ႇလီလႆႈပၵ်းတႃပႂ်ႉတူၺ်းသေၵေႃႈ မိူၼ်ၸိူင်ႉၼင်ႇဝႃႈ ၶပ်းၶိုင်တမ်းပိူင်ၵႂႃႇဝႃႈ သင်ဝႃႈၸိူင်ႉၼႆ ပိူဝ်ႈတႃႇတေၸၢင်ႈလူတ်းယွမ်းလႆႈ လုၵ်ႈဢွၼ်ႇဢၼ်မႃးယွၼ်းဝႃႈ ႁၢင်ႈဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ လႆႈႁူႉထႅင်ႈဝႃႈ လုၵ်ႈဢွၼ်ႇၵမ်ႈပႃႈၼမ်ၼႆႉတႄႉၵေႃႈ လုၵ်ႉမႃးလၢႆတီႈလၢႆတၢင်းၶႃႈၼေႃႈ။ ဢမ်ႇဝႃႈတေပဵၼ်တီႈဝဵင်း ထီႇတီႇမၢႆႇ တယႃႇ ဢေႇ ၶဵတ်ႇသေႇယႃႇ ထီႇတီႇ လႄႈၸိူဝ်းၼႆႉၼေႃႈ ပေႃးၶႃႈဢွၵ်ႇသဵင်ၽိတ်းၵႂၢမ်းပၼ်ၼႆၶႃႈ။ လုၵ်ႈဢွၼ်ႇလၢႆလၢႆၵေႃႉၼႆႉၵေႃႈ လုၵ်ႉမႃးၼႂ်းၼႃႈႁေႃတေႃႇႁိူၼ်း ဢၼ်ပေႃႈမႄႈၶဝ်ပဵၼ်ၵူၼ်းပၢႆႈၽေး။ ပဵၵ်ႉသမ်ႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ၼႂ်းပိုၼ်ႉတီႈၶဝ် တႄႇၸွႆႈထႅမ်ယူႇၽွင်း မိူဝ်ႈပီတီႈပူၼ်ႉမႃး။ ၵူၺ်းၵႃႈဝႃႈ ၵူၼ်းဝၢၼ်ႈၶဝ်တႄႉၵေႃႈ လၢတ်ႈဝႃႈ လွင်ႈတူင်ႉၼိုင် လွင်ႈၶပ်းၶိုင်ဝႃႈ သင်ဝႃႈၸိူင်ႉၼႆတႄႉၵေႃႈ ႁၼ်ထိုင်ဝႃႈ မၼ်းဢမ်ႇပေႃးၵုမ်ႇထူၼ်ႈၼၼ်ႉၼႃႇၼေႃႈ။ မိူဝ်ႈၶၢဝ်းတၢင်းဢမ်ႇလၢႆဝူင်ႈ တီႈပူၼ်ႉမႃးၼၼ်ႉၼႆႉ ၵေႃႈမီးလုၵ်ႈဢွၼ်ႇယွၼ်း လုၵ်ႈဢွၼ်ႇၵူၼ်းယွၼ်း တူဝ်ႈတၢင်းမိူင်း မေႃႇလမႅင်ႇၼႆႉၶႃႈၼႃႇ ၽိူမ်ႉၶိုၼ်ႈၼင်ႇႁၼ်လႆႈတႅၵ်ႇလႅင်း။ ၵူၼ်းဝၢၼ်ႈၵေႃႉၼိုင်ႈလၢတ်ႈဝႃႈ လုၵ်ႈဢွၼ်ႇမၢင်ၵေႃႉၼႆႉ မီးၾၢင်ႁၢင်ႈ ဢၼ်တေၵႂႃႇၵဝ်းထိုင်တီႈတိူဝ်ႉၶိူၵ်ႈပိူၼ်ႈ ႁဵတ်းၸိူင်ႉၼႆၼေႃႈ။ ႁဵတ်းႁႂ်ႈၵူၼ်းတီႈဢၼ်ပိူၼ်ႈႁေႃႈလူတ်ႉႁေႃႈၵႃး ၵႂႃႇၵႂႃႇမႃးမႃးလႄႈၸိူင်ႉၼႆ မီးလွင်ႈမႆႈၸႂ်ၸိူင်ႉၼႆ။ ပေႃးဝႃႈၸဝ်ႈၼႃႈတီႈၶဝ် ၽူႈမီးပုၼ်ႈၽွၼ်းၶဝ် ၶဵင်ႈၶႅင်လူင်းပိုၼ်ႉတီႈၵူတ်ႇထတ်းၼႆ သၢႆငၢႆငဝ်းလၢႆးမၼ်းၵေႃႈ တေၶႅၼ်းၵႂႃႇဢိတ်းၼိုင်ႈႁေ ၽၢၼ်ႇပူၼ်ႉၵႂႃႇဢမ်ႇႁိုင်ႁၢင်ၼႆ လုၵ်ႈဢွၼ်ႇၵေႃႈၶိုၼ်းမႃးထႅင်ႈဝႃႈ ၸွမ်းသဵၼ်ႈတၢင်းသၢႆတၢင်းဝႃႈ သင်ဝႃႈၸိူင်ႉၼႆ။ ႁေၵေႃႈ မၼ်းမိူၼ်ၸိူင်ႉၼင်ႇ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶွင်ၸိူဝ်းၶဝ်ၼႆႉၵေႃႈ ၵမ်ႉထႅမ်ပၼ်ႁႅင်းႁဵတ်းၼႆၶႃႈ ၵူႈၵေႃႉၼေႃႈ။ ၸိူဝ်း ၵွပ်ႈၼၼ်လႄႈ ၵူၼ်းႁဝ်းၼႆႉ ၵိုင်ႇလီလႄႈ ငိူင်ႉလွင်ႈပၼ်ငိုၼ်းတီႈလုၵ်ႈဢွၼ်ႇၸိူဝ်းၼႆႉ ၵမ်းသိုဝ်ႈယဝ်ႉ။ သင်ၸိူဝ်ႉၼင်ႇဝႃႈ ၶႂ်ႈၸွႆႈထႅမ်ၶဝ်တႄႉတႄႉ ပေႃးဝႃႈၼႆၸိုင် ၵိုင်ႇလီၵႂႃႇလႄႇၵႂႃႇၸႂ်းၶဝ် တီႈႁေႃတီႈႁိူၼ်း ႁေၵေႃႈ ႁၼ်ဝႃႈတူၺ်းဝႃႈ ၶဝ်ၼႆႉ တုၵ်ႉၶလူတ်ႇငိုၼ်းတႄႉတႄႉဢေႃႈၼႆ ၸင်ႇၵွႆႈၸွႆႈၼႆ တေတိူဝ်းလီၼႆဢေႃႈ။ ပေႃးဝႃႈဢမ်ႇၸႂ်ႈၸိူင်ႉၼၼ်တႄႉၵေႃႈၼႆ မိူဝ်ႈၶဝ်ႁၼ်ဝႃႈ ငိုၼ်းၼႆႉ မၼ်းႁႃလႆႈငၢႆႈၼႆ လုၵ်ႈဢွၼ်ႇမၢင်ၵေႃႉၼႆႉၶႃႈၼႃႇ ထိုင်တီႈဢမ်ႇသူၼ်ၸႂ်ၵၢၼ်ႁဵၼ်းၵၢၼ်သွၼ်ဢီႈသင်ဢဝ်ဝႃႈ ယဝ်ႉၵေႃႈ လိူၵ်ႈသဵၼ်ႈတၢင်းပဵၼ်ၵူၼ်းယွၼ်းၼႆဝႃႈ လႆႈငိုၼ်းငၢႆႈႁဵတ်းၼႆဢေႃႈ။ လႆႈႁူႉဝႃႈ မၢင်ၵေႃႉၼႆႉၶႃႈၼႃႇ ၸၢင်ႈႁႃငိုၼ်းၼႆႉ လႆႈၼမ်ထိုင် 40,000 ထိုင် 50,000 ၸၢတ်ႈတေႃႇဝၼ်း။ ပေႃးဝႃႈငိုၼ်းထႆးၵေႃႈ တေတူၵ်းယူႇမွၵ်ႈ 312 ထိုင် 390 ၸိူဝ်းၼႆႉ။ ၵူၼ်းဝၢၼ်ႈလၢတ်ႈဝႃႈ ပႃႈတႂ်ႈမၢႆမီႈသုၼ်ႇလႆႈလုၵ်ႈဢွၼ်ႇ မိူင်းႁူမ်ႈတုမ်ပီ 2562 ၼႆႉ ၵေႃႈႁႂ်ႈလုၵ်ႈဢွၼ်ႇၵူၼ်းယွၼ်းၼႆႉ မီးတၢင်းၽိတ်းၶႃႈၼႃႇ မီးဝႆႉတၢင်းၽိတ်းဝႃႈသင်ဝႃႈၸိူင်ႉၼႆ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼၼ်ႉၼႃႇၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ယင်းဢမ်ႇပႆႇမီးလွင်ႈၶပ်းၶိုင်ၵၢၼ် ၸွမ်းၼင်ႇမၢႆမီႈၼၼ်ႉ တႄႉတႄႉဝႃႈဝႃႈ ႁဵတ်းၼႆဢေႃႈ။ သေၵေႃႈ လႆႈႁူႉဝႃႈ ၸွမ်းၼင်ႇ ၽူႈမီးပုၼ်ႈၽွၼ်း ILO ၶဝ်ၶႃႈၼေႃႈ လႆႈပိုၼ်ၽႄႈ မိူဝ်ႈၼႂ်းလိူၼ်ထူၼ်ႈ 9 ပီ 2567 ဢမ်ႇၼၼ် ပီ 2024 တီႈပူၼ်ႉမႃးၼၼ်ႉၶႃႈၼႃႇ ၼႂ်းတူင်ႇဝူင်းႁဵတ်းၵၢၼ်ၼႆႉၶႃႈ လုၵ်ႈဢွၼ်ႇၼႂ်းၸႄႈမိူင်းမွၼ်းဝႃႈ မိူင်းယၢင်းဝႃႈ မိူင်းယၢင်းၽိူၵ်ႇယၢင်းလႅင် မိူင်းတႆးလႄႈ ၸိူဝ်းၼႆႉဢႃႈၼေႃႈ သၢႆငၢႆငဝ်းလၢႆးၼႆႉ တိူဝ်းမီးလွင်ႈၵပ်းၵိၼ်းမႃး ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ သမ်ၼၵ်ႉၶၢဝ်ႇ ၶျၢႆးၶွပ်ႇ တႅမ်ႈတၢင်ႇဝႆႉ ႁဵတ်းၸိူင်ႉၼႆၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းႁုပ်ႈႁုပ်ႈၼႂ်းတွၼ်ႈၼႆႉတႄႉၵေႃႈ သၢႆငၢႆငဝ်းလၢႆး လုၵ်ႈဢွၼ်ႇဢၼ်မႃးႁဵတ်းပဵၼ်ၵူၼ်းယွၼ်း တီႈၼႂ်းမိူင်းမွၼ်းၼႆႉ မၼ်းတိူဝ်းမီးၼမ်မႃးၼႆၼၼ်ႉယဝ်ႉၶႃႈ။ ပီႈၼွင်ႉႁဝ်းၶဝ်ၶႃႈ လူဝ်ႇထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈၼႆႉ မိူဝ်ႈၶႃႈပႆႇလႆႈႁၼ်မႅၼ်ႈၶၢဝ်ႇငၢဝ်းၸိူင်ႉၼႆၼႆႉ ပေႃးဝႃႈႁဝ်းၶႃႈႁၼ်လုၵ်ႈဢွၼ်ႇၼႆႉ ႁဝ်းၵေႃႈလီဢဵတ်းလူၼႃႇၶႃႈၼေႃႈ ၵေႃႈၶႂ်ႈၸွႆႈ ၶႂ်ႈယိုၼ်ႈ ၶႂ်ႈမႅင်ႇ ႁဵတ်းၸိူင်ႉၼႆၼႃႇ။ ဢၵျွင်းဝႃႈ မၢင်ၸိူဝ်း မၢင်ၸိူဝ်းၼႆႉ မၼ်းၸႂ်ႈလႄႈဝႃႈ လုၵ်ႈဢွၼ်ႇတင်ႈၸႂ်တင်ႈၶေႃးသေမႃးယွၼ်း၊ မၢင်ၸိူဝ်းၼႆႉ ထုၵ်ႇၺႃးပေႃႈမႄႈတဵၵ်းႁႂ်ႈမႃး ယဝ်ႉၵေႃႈ မၼ်းမီးပဵၼ်ၸုမ်းပဵၼ်ၸိူဝ်း ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။